မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 23 လိူၼ်ထူၼ်ႈ 6 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁၼ်ပီႈၼွင်ႉတႆးႁဝ်းၶဝ် ၸိူဝ်းဢၼ်ယူႇၼႂ်းမိူင်းထႆးၶႃႈၼေႃႈ ဢွၼ်ၵၼ်တူၵ်းၸႂ်လႆႈတိုၼ်ႇ ၵဵဝ်ႇၶွင်ႈလူၺ်ႈလွင်ႈ ဢၼ်မီး ၸုမ်းတူင်ႉၼိုင်ၵၢၼ်မိူင်းၸုမ်းၼိုင်ႈ ၵႂႃႇယိုၼ်ႈၼႂ်းသၽႃးမိူင်းထႆး။ ဢၼ်ၼၼ်ႉၵေႃႈ မၼ်းပဵၼ်တၢင်းႁၼ်ထိုင်ၶဝ်ၵူၺ်း ယဝ်ႉၵေႃႈ ပဵၼ်လွင်ႈတီႈၶဝ်ၶႂ်ႈပဵၼ်ၵူၺ်း။ ၵူၺ်းၵႃႈ တႃႇတေပဵၼ်မႃးလႆႈ ၼင်ႇၸဵင်ႇဢၢၼ်းၶဝ်ၼၼ်ႉတႄႉၵေႃႈ မၼ်းၵေႃႈတေဢမ်ႇငၢႆႈ မၼ်းတေလႆႈၽၢၼ်ႇ ရတ်ႉထသၽႃးမိူင်းထႆးၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ၶၢဝ်ႇ ဢၼ်လိုဝ်းလင် ၼႂ်းတူင်ႇဝူင်းၵူၼ်းတႆးႁဝ်းၶဝ် ဢွၼ်ၵၼ်တူၵ်းၸႂ် လႄႈ ႁႅင်းၵၢၼ်ယၢၼ်မိူင်း ၼႂ်းမိူင်းတႆးႁဝ်းၶဝ် ဢၼ်ႁႅင်းၵၢၼ်ယၢၼ်မိူင်း ဢၼ်လုၵ်ႉတီႈမိူင်းတႆးသေ မႃးယူႇမိူင်းထႆး ၸိူဝ်းၼႆႉၶႃႈၼေႃႈ ဢွၼ်ၵၼ်တူၵ်းၸႂ်လွင်ႈဝႃႈ ပေႃးဝႃႈ ၼႃႈႁေႃတေႃႇႁိူၼ်းဢၼ်လႂ် ၼၢင်းယိင်းၵေႃႉလႂ် ၸပ်းတွင်ႉ မီးသၼ်ႇထေႇ ဢၼ်ၼၼ်ႉၵေႃႈ မီးလုၵ်ႈၼၼ်ႉၼႃႇၼေႃႈ ပုမ်ယႂ်ႇ ႁႂ်ႈမိူဝ်းၵိူတ်ႇၼႂ်းမိူင်းႁဝ်းၼႆႉ ႁႂ်ႈၶိုၼ်းမိူဝ်းၶိုၼ်း ပဵၼ်ၵူၼ်းမိူင်းလႂ်ၵေႃႈ မိူဝ်းမိူင်းၼၼ်ႉ ဢမ်ႇဝႃႈတေပဵၼ်လၢဝ်း ၵမ်ႇပူးၶျႃး ဝႅတ်ႉၼၢမ်း မၢၼ်ႈ ပႃးတင်းတႆးႁဝ်းၶႃႈ ႁႂ်ႈၶိုၼ်းမိူဝ်းၵိူတ်ႇလုၵ်ႈ ၼႂ်းမိူင်းၽႂ်မိူင်းမၼ်း တေဢမ်ႇလႆႈၵိူတ်ႇၼႂ်းမိူင်းထႆးၼႆႉ ဢၼ်ၼႆႉမၼ်းႁဵတ်းႁႂ်ႈ ႁႅင်းၵၢၼ်ယၢၼ်မိူင်းလၢႆၽၢႆႇ ဢွၼ်ၵၼ်သူၼ်ၸႂ်မႃးတႄႉတႄႉၶႃႈၼေႃႈ။ ယွၼ်ႉဢၼ်လႂ်ၶႃႈၵေႃႈ ၶႂ်ႈဢဝ်လွင်ႈတၢင်းဢၼ်ၼႆႉသေ မႃးယွၼ်းလႆႈလၢတ်ႈၸွမ်းဢိတ်းၼိုင်ႈ ၼင်ႇႁိုဝ်ပီႈၼွင်ႉၵူၼ်းမိူင်းတႆးႁဝ်း ၸိူဝ်းဢၼ်ယူႇၼႂ်းမိူင်းထႆး ပေႃးတေပွင်ႇၸႂ်ၶႃႈၼေႃႈ။ တီႈဝႃႈ ပေႃးဝႃႈၽႂ်တေၵိူတ်ႇလုၵ်ႈ ၼၼ်ႉၵေႃႈ ပႃးတွင်ႉယႂ်ႇၼၼ်ႉၼႆႉ ႁႂ်ႈၶိုၼ်းမိူဝ်းမိူင်းႁဝ်းသေ မိူဝ်းၵိူတ်ႇ ၵိူတ်ႇယဝ်ႉ ၸင်ႇၵွႆႈၶိုၼ်းမႃး ဢၼ်ဝႃႈၼၼ်ႉ မၼ်းပဵၼ်တၢင်း ၶဝ်ႁွင်ႉဝႃႈ ၶေႃႈသၼိူဝ်ၶႃႈၼေႃႈ၊ ပဵၼ်တၢင်းတၢင်ႇယိုၼ်ႈယွၼ်း ဝႃႈႁႂ်ႈၵႄႈၶႆပၵ်းပိူင်လၵ်းမိူင်းဢၼ်ၼႆႉ။ ဢၼ်ၼၼ်ႉၵေႃႈ တေပဵၼ်ၸုမ်းၶုၼ်တႄႉၶဝ်ၼၼ်ႉၶႃႈၼေႃႈ။ ၵူၼ်းတႆးႁွင်ႉဝႃႈ လုင်းၼူတ်ႇၼႃႇ လုင်းၼူတ်ႇ ၶဝ်ၼႆႉ ႁၢမ်ႈပဵၼ်ၸုမ်းပၼ်ႁႅင်းပႃႇတီႇၵၢၼ်မိူင်းဢၼ်ၼိုင်ႈ။ ပႃႇတီႇဢၼ်တီႈၶဝ်ပၼ်ႁႅင်းၼၼ်ႉၵေႃႈ ႁွင်ႉဝႃႈ ပႃႇတီႇသဵတ်ႉထၵိတ်ႉၼေႃႈ။ ပႃႇတီႇပၢႆးမၢၵ်ႈမီးၼၼ်ႉၶႃႈၼႃႇ ဝႃႈၵႂၢမ်းတႆးၵေႃႈၼေႃႈ။ ပႃႇတီႇပၢႆးမၢၵ်ႈမီး ပႃႇတီႇသဵတ်ႉထၵိတ်ႉၼႆႉ ပဵၼ် ၽူႈဢွၼ်ႁူဝ်မၼ်းပဵၼ် ၽူၼ်ဢဵၵ်ႇလၢင်းသီ ပဵၼ်သိုၵ်းထၢၵ်ႈၼၼ်ႉၶႃႈၼႃႇၼေႃႈ။ ပဵၼ်သိုၵ်းထၢၵ်ႈ ၶဝ်ၼႆႉသမ်ႉဝႃႈ ႁႅင်းၵၢၼ်ယၢၼ်မိူင်းတၢင်ႇမိူင်းၼႆႉ မႃးၵိူတ်ႇၼႂ်းမိူင်းထႆးၼႆႉ ၼမ်ႁႅင်းၼႃႇ။ ယဝ်ႉၵေႃႈ ပေႃးၵိူတ်ႇမႃးၵေႃႈ လႆႈဝႂ် 10 ပီ လႆႈဝႂ်သီၶျူမ်းၽူး ဝႂ် 10 ပီၶႃႈၼေႃႈ။ မၼ်းတေမီးယူႇ သွင်လုၼ်ႈ သၢမ်လုၼ်ႈၶႃႈ။ ဝႂ်သီၶျူမ်းၽူးၼၼ်ႉ မၼ်းၵေႃႈတေဢမ်ႇမိူၼ်ၵၼ်ၵူႈလုၼ်ႈၼေႃႈ။ မၢင်ဢၼ်ၵေႃႈတေ မၢင်ဢၼ်ၵေႃႈ မၢင်ၵေႃႉၼႆႉ မႃးဢမ်ႇမီးဝႂ်ၵိူတ်ႇ ၵေႃႈတေလႆႈ ဝႂ်ထႅင်ႈမဵဝ်းၼိုင်ႈ ႁွင်ႉဝႃႈ ဝႂ်တိတ်းတၢမ်းပေႃႈမႄႈၼႆ။ ၵူၺ်းၵႃႈဝႃႈ သမ်ႉလႆႈႁဵတ်းလႆႈသွၼ်ႇၼေႃႈ ၵေႃႈပဵၼ်ဝႂ်သီသွမ်ႇ ဝႂ်သီၶျူမ်းၽူးၼၼ်ႉၶႃႈၼေႃႈ ဝႂ်သီၶွင်ၼၼ်ႉၶႃႈၼေႃႈ။ ထႅင်ႈဢၼ်ၼိုင်ႈၵေႃႈ မီးဝႂ်ၵိူတ်ႇ ၼႂ်းမိူင်းထႆး ၵူၺ်းၵႃႈ တေပဵၼ်ႁူဝ် 00 ၵေႃႈ သီၶျူမ်းၽူးၵေႃႈၼေႃႈ ပဵၼ်သီၶွင် ၵေႃႈယူႇလႆႈ 10 ပီၼင်ႇၵဝ်ႇ။ ၵမ်းၼႆႉ ထႅင်ႈၸုပ်ႈၼိုင်ႈၵေႃႈ တေပဵၼ်မၢႆ 7 ဢၼ်ၼၼ်ႉၵေႃႈ တေမီးသမုတ်ႇ ႁွင်ႉဝႃႈ ဝႂ်ၸဢုၵ်ႉသီလိူင် ဢၼ်ၼၼ်ႉ တေလႆႈၶၢႆႉၶဝ်ႈယူႇၼႂ်း ထပဵၼ်းဝၢၼ်ႈ ပေႃႈလဵင်ႉမႄႈလဵင်ႉ။ ထႅင်ႈဢၼ်ၼိုင်ႈသမ်ႉ ထႅင်ႈလုၼ်ႈၼိုင်ႈသမ်ႉ တေလႆႈပဵၼ်ဝႂ်တိတ်းတၢမ်း ၸွမ်းပေႃႈၸွမ်းမႄႈၼႃႇ။ ထႅင်ႈဝႂ်ၼိုင်ႈၵေႃႈ တေပဵၼ်ဝႂ် ၶဝ်ဝႃႈ ထပဵၼ်းၵၢင်ၼေႃႈ ယူႇၼႂ်းထပဵၼ်းၵၢင်ဝႆႉ ပေႃးဝႃႈမၼ်းထိုင်ၶိင်ႇထိုင်ၶၢဝ်း ၸင်ႇၵွႆႈၵႂႃႇထၢႆႇၼေႃႈ။ ဢၼ်ၼၼ်ႉၵေႃႈ မၼ်းမီးယူႇသၢမ်လုၼ်ႈ။ ၵမ်းၼႆႉ ဢၼ်ပဵၼ်ၽၢႆႇပႃႇတီႇသဵတ်ႉထၵိတ်ႉၼႆႉ သမ်ႉႁၼ်ဝႃႈ မၼ်းထုၵ်ႇလီလႆႈၵိုတ်းယင်ႉလိုဝ်ႈပႅတ်ႈ လွင်ႈပၼ်ဝႂ် ႁႅင်းၵၢၼ်ယၢၼ်မိူင်းပၼ်ဝႂ်ၵိူတ်ႇ ၶဝ်ဝႃႈ ဝႂ်သုထိပတ်ႉၼေႃႈ ဝႂ်ၵိူတ်ႇၶႃႈၼေႃႈ။ ဢမ်ႇထုၵ်ႇလီလႆႈပၼ်ဝႂ်ၵိူတ်ႇ ယွၼ်ႉပိူဝ်ႈ ပေႃးမီးဝႂ်ၵိူတ်ႇယဝ်ႉ မၼ်းတေလႆႈမီးဝႂ် 10 ပီ၊ ပေႃးမီးဝႂ် 10 ပီယဝ်ႉ ပေႃးဝႃႈၶဝ်ယဝ်ႉၸၼ်ႉပရိၼ်ႇၺႃႇတီႇ ၵေႃႈတေမီးဝႂ်ထႆး။ ၼင်ႇႁိုဝ် ၵူၼ်းထႆးဢၼ်တႄႉတႄႉၼေႃႈ ထႆးၸႅတ်ႈၶဝ် ပေႃးတေဢမ်ႇႁၢႆ ႁႂ်ႈမီးထႆးၸႅတ်ႈယူႇဝႆႉ ၼင်ႇႁိုဝ် ႁႅင်းၵၢၼ်ယၢၼ်မိူင်းၸိူဝ်းၼႆႉ တေဢမ်ႇမႃးၵိူတ်ႇလုၵ်ႈၵိူတ်ႇလၢၼ်သေ လႆႈဝႂ်ထႆးၵႂႃႇၼၼ်ႉ ထုၵ်ႇလီလႆႈၵိုတ်းယင်ႉလွင်ႈဢွၵ်ႇဝႂ်ၵိူတ်ႇပၼ်။ ၵမ်းၼႆႉ တီႈမၼ်း တီႈပဵၼ်မႃးလွင်ႈဝႂ်ၵိူတ်ႇ ဢၼ်မီးပၼ်ႁႃမႃးၼႆႉၵေႃႈ မၼ်းပဵၼ်ယွၼ်ႉပိူဝ်ႈၶႄႇ ၸႃးၽႅၼ်ႉၼေႃႈ ၶႄႇလပ်းသိင်ႇ ဢၼ်ၼႆႉ ၶႄႇလပ်းသိင်ႇၼႆႉ ၶႄႇလပ်းသိင်ႇၼႆႉ ပဵၼ်ၶၢဝ်းတၢင်ႇၼႆႉၵေႃႈ ထႆးၶဝ်ဝႃႈ ၸိၼ်းထဝ်းၼၼ်ႉၶႃႈၼေႃႈ။ ၶႄႇလပ်းသိင်ႇၼႆႉႁမ်ႉ ၶဝ်သမ်ႉဢွၵ်းဢေႃၶႃႈ မိူၼ်ၵူၼ်းမိူင်းလၢဝ်း မိူၼ်ၵူၼ်းမိူင်းၵမ်ႇပူးၶျႃး မိူၼ်ၵူၼ်းမိူင်းတႆး မိူၼ်ၵူၼ်းမိူင်းမၢၼ်ႈ ၶဝ်ၸိူဝ်းၼႆႉ ပေႃးဝႃႈၶဝ်လႆႈဝႂ်ၵိူတ်ႇယဝ်ႉၼႆ ၶဝ်မီးဝႂ်ထႆး၊ ပေႃးၶဝ်မီးဝႂ်ထႆးယဝ်ႉၼႆ ၶဝ်သမ်ႉဢဝ်ၸိုဝ်ႈၶဝ်ၼၼ်ႉ မႃးႁဵတ်းပၢႆးမၢၵ်ႈမီး ၶဝ်ဝႃႈ ၼေႃႇမီႇၼီႇ ပဵၼ်ၸဝ်ႈၶွင်ၵုမ်ႇပၼီႇ ဢၼ်ၼၼ်ႉဢၼ်ၼႆႉ ၼႃႇ။ ၵမ်းၼႆႉ ဢဝ်ၵူၼ်းမိူင်းၶႄႇသမ်ႉ မႃးယူႇၵေႃႉလူင်းတိုၼ်းလၢင်း ဢၼ်ပဵၼ်ၵူၼ်းၶႄႇတီႈမီးဝႂ်ထႆးၼၼ်ႉသမ်ႉ ၵေႃႉပဵၼ်ၸဝ်ႈၶွင် ဢွၵ်ႇၸိုဝ်ႈ ႁွင်ႉဝႃႈ ၼေႃႇမိၼီႇ။ ယွၼ်ႉၼၼ်လႄႈ ၵမ်းၼႆႉ ၼင်ႇႁိုဝ်တေတတ်းပၼ်ႁႃလွင်ႈဝႂ်ၵိူတ်ႇ ၼင်ႇႁိုဝ်တေတတ်းပၼ်ႁႃလွင်ႈဝႂ်ၵိူတ်ႇၼၼ်ႉၼႆႉ ပေႃးဝႃႈၵူၼ်းၶိူဝ်းလႂ်ပႃးတွင်ႉ မီးလုၵ်ႈ တေမီးလုၵ်ႈၼၼ်ႉၶႃႈၼႃႇၼေႃႈ။ တွင်ႉၼႆႉပႃးၵေႃႉမႃးလႆႈၼေႃႈ။ ပေႃးဝႃႈယူႇတီႈဝႃႈမၼ်းၸပ်းပတိသၼ်ႇထေႇႁႃႉ ၸပ်းႁႃႉၼၼ်ႉၶႃႈၼႃႇၼေႃႈ။ မၼ်းမၢၼ်ႈႁႃႉ မၢၼ်ႈႁႃႉၼၼ်ႉၶႃႈၼႃႇၼေႃႈ။ ပေႃးဝႃႈမၢၼ်ႈမႃးမိူဝ်ႈလႂ် ႁႂ်ႈၶိုၼ်းမိူဝ်းၵိူတ်ႇလုၵ်ႈမိူင်းႁဝ်း မိူင်းလႂ်မိူင်းၼၼ်ႉၼၼ်ႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ၶႃႈၵေႃႈ ၵႂႃႇဝႃႈမိူင်းမၢၼ်ႈၼၼ်ႉၵေႃႈၼေႃႈ ပႃးတင်းမိူင်းလၢဝ်း ၵမ်ႇပူးၶျႃး လႄႈ ဝႅတ်ႉၼၢမ်းၼႃႇ။ ႁႅင်းၵၢၼ်ယၢၼ်မိူင်းၼႆႉ မၼ်းတေမီးယူႇသီႇမိူင်းၼႃႇ ဢၼ်လၵ်းလၵ်းမၼ်းၶႃႈၼေႃႈ။ သီႇမိူင်း မိူင်းမၢၼ်ႈၼေႃႈ တီႈတဵင်ႈၵေႃႈ ပႃးတင်းမိူင်းတႆးၵေႃႈၶႃႈလႄႈၼေႃႈ။ ၵူၺ်းၵႃႈ မၢၼ်ႈၼႆႉၵေႃႈ မိူင်းတႆးၵေႃႈ သမ်ႉယူႇၽၢႆႇတႂ်ႈၵၢင်မိူင်းမၢၼ်ႈၼၼ်ႉၶႃႈၼေႃႈ။ မၼ်းမီးသီႇမိူင်း ၵေႃႈၼႆ မၢၼ်ႈၼေႃႈ ၵမ်ႇပူးၶျႃး လၢဝ်း ဝႅတ်ႉၼၢမ်းၼေႃႈ ဝႅတ်ႉၼၢမ်းၼၼ်ႉၶႃႈၼေႃႈ။ တီႈၼၼ်ႈၼႆႉ ၵေႃႈၼႆ မၼ်းၶႄႇၼႆႉသမ်ႉ ၶဝ်ႈမႃးၸိမ်ၸွမ်းၼေႃႈ။ ၶႄႇၼႆႉ ၶဝ်ႈမႃးၸိမ်ႁဵတ်းဝႂ်ၵိူတ်ႇတူႉၼႃႇ ဝႂ်ၵိူတ်ႇတူႉၼႆႉ မီးၼမ်ၼႃႇ။ ၵမ်းၼႆႉၵေႃႈ ဢဝ်ငိုၼ်းၼႆႉ ၼပ်ႉႁူဝ်မိုၼ်ႇႁူဝ်သႅၼ်မၼ်းသေလႄႈ ဢၢပ်ႈပၼ်ၶိင်းၵၢင်ႉၶိင်းၵႄႇ ၼႂ်းပိုၼ်ႉတီႈၼေႃႈ။ ယဝ်ႉၵေႃႈ ဢွၵ်ႇမႃးဝႂ်ၵိူတ်ႇ ဢွၵ်ႇမႃးဝႂ်ၵိူတ်ႇပၼ်ဝႂ်ၵူၼ်းၶႄႇၶဝ်။ ၵမ်းၼႆႉ ၽိူဝ်ႇၶဝ်ၵႂႃႇၸႅတ်ႈတူၺ်းဝႃႈၼႆ ၵူၼ်းၶႄႇၼႆႉ ႁႂ်ႈလႆႈယူႇလၢႆလၢႆ ယူႇလီလီ လႆႈဝႂ်ထႆးမႃးၼႆ။ ၵမ်းၼႆႉ ၶဝ်မႃးၸႅတ်ႈတူၺ်းၼႆ ဝႂ်ၵိူတ်ႇမၼ်းၼႆႉ မၼ်းပဵၼ်ဝႂ်ဢၼ်တူႉမၼ်း ၵေႃႈဝႃႈ ႁွင်ႉဝႃႈ ဝႂ်ၵိူတ်ႇယွၼ်ႉလင်ၼၼ်ႉၶႃႈၼေႃႈ။ ဢဝ်ငိုၼ်းသိုဝ်ႉဢဝ်ၼၼ်ႉၶႃႈၼေႃႈ။ ပေႃးႁဵတ်းၼၼ်ၼႃႇ လႆႈမႃးၼႆ ဝႃႈၵမ်းၼႆႉ မၼ်းၼမ်ၽွင်ႈၸွမ်းၵၼ်မူတ်းၼေႃႈ။ မၼ်းမႃးပဵၼ်ပၼ်ႁႃ မၼ်းႁူမ်ႈၵၼ်မႃးမူတ်း မိူၼ်ၸိူင်ႉၼင်ႇ ႁႅင်းၵၢၼ်ယၢၼ်မိူင်းႁဝ်း မၢင်ၵေႃႉၵေႃႈ ပိူၼ်ႈမီး ပိူၼ်ႈမႃးၸွမ်းတႄႇမိူဝ်ႈပၢၼ်လႂ်ၶႃႈၼေႃႈ။ မႃးပဵၼ် 10 40 15 ပီ 20 ပီ မၢင်ၵေႃႉၵေႃႈ 40 50 ပီၵေႃႈမီးၼၼ်ႉၶႃႈၼေႃႈ။ ပိူၼ်ႈၸိူဝ်းၼႆႉ မႃးမီးဝႂ်ၶဵဝ်ၶွပ်ႇလႅင် မၢင်ၵေႃႉၵေႃႈ မီးဝႂ် 10 ပီၼေႃႈ။ ပေႃးဝႂ် 10 ပီၼႆႉတႄႉ ၶဝ်တေၸႃႉႁဵတ်း မိူဝ်ႈပီ 2550 ၼေႃႈ တေၸႃႉႁဵတ်းၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈႁဵတ်းလုၼ်ႈ တၢင်းသုတ်း ဝႂ် 10 ပီၶႃႈၼေႃႈ။ ၵွၼ်ႇၼႃႈၼၼ်ႉၵေႃႈ တေမီးဝႂ်ၶဵဝ်ၶွပ်ႇလႅင် ဢွၼ်တၢင်းဝႂ်ၶဵဝ်ၶွပ်ႇလႅင် သမ်ႉတေမီးဝႂ်ၶၢဝ်ၼေႃႈ။ ဝႂ်ၶၢဝ်ၼႆႉ မၼ်းပဵၼ်တွၼ်ႈတႃႇ ၵူၼ်း ၶဝ်ဝႃႈ ၵူၼ်းဢၼ်ယၢၼ်ဝၢၼ်ႈယၢၼ်မိူင်း ၵူၺ်းၵႃႈ ဢမ်ႇမီးဝႂ်ၵိူတ်ႇၼေႃႈ ဢမ်ႇမီးဝႂ်ၵိူတ်ႇ။ မၼ်းမႃးမိူၼ်ၸိူင်ႉဝႃႈ မၼ်းမီးပၢင်တိုၵ်းပၢင်ယိုဝ်းၵၼ် ၸင်ႇမိူဝ်ႈပၢၼ်ၶုၼ်သႃႇပုၼ်ႉၶႃႈၼေႃႈ။ ဢၼ်ၸိူဝ်းၼႆႉ ပိူၼ်ႈၵေႃႈမီးဝႆႉၼမ်ဢေႃႈၶႃႈၼႃႇ။ ၼႂ်းၵူၼ်းၼႂ်းတႆးၶဝ်ၵေႃႈ တေမီးလၢႆလၢႆၵေႃႉ တီႈမီးဝႂ်ၸိူင်ႉၼၼ် ဝႂ်ၶၢဝ်ၼၼ်ႉၶႃႈၼေႃႈ။ ဝႂ်ၶၢဝ်ၼၼ်ႉတႄႉ မၼ်းပဵၼ်ႁွင်ႉဝႃႈ ၽၢတ်ႉသပွတ်ႉထႃႇဝွၼ်းၼေႃႈ ယူႇၼႂ်းမိူင်းထႆးလႄႈ တႃႇသေႇတေႃႇၸူဝ်ႈၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးမႃးထႅင်ႈလုၼ်ႈၼႆႉ မၼ်းတေမီးၶဵဝ်ၶွပ်ႇလႅင်ၼေႃႈ။ ၶဵဝ်ၶွပ်ႇလႅင်ၼႆႉၵေႃႈ လႆႈဝႃႈမႃး 20 ပီပၢႆလၢႆလၢႆၶႃႈၼေႃႈ ပေႃးၶဵဝ်ၶွပ်ႇလႅင်ၼႆႉၶႃႈၼေႃႈ။ ပေႃးဝႃႈ ပေႃးဝႂ် 10 ပီၼႆႉ မိူဝ်ႈတေၸႃႉႁဵတ်းဢွၼ်တၢင်းသုတ်းၼႆႉ ဝႂ် 10 ပီၼႆႉၵေႃႈ ပီ 2550 ၼႂ်းမိူင်းထႆးၼေႃႈ။ ဢၼ်ၼၼ်ႉပဵၼ်ပီသႃႇသၼႃႇၶႃႈၼေႃႈ။ ယွၼ်ႉၼၼ်လႄႈ ၵမ်းၼႆႉ ဢၼ်ပိူၼ်ႈၸိူဝ်းၼၼ်ႉတႄႉ ပိူၼ်ႈလႆႈဝႂ်ထႆးမူတ်း ဝႃႈတၢမ်းပၵ်းပိူင်မိူင်းထႆးၼႆႉ ပေႃးယူႇမိူင်းထႆး ပူၼ်ႉ 15 ပီၼႆႉ မၼ်းမီးတိုဝ်ႉတၢင်းလႆႈဝႂ်ထႆး မၼ်းမီးတိုဝ်ႉတၢင်းလႆႈဝႂ်ထႆး။ ၵမ်းၼႆႉ ၽူၼ်ဢဵၵ်ႇလၢင်းသီႇ ဢၼ်ဝႃႈၼႆႉ မၼ်းပဵၼ်ႁူဝ်ၼႃႈပႃႇတီႇ ပၢႆးမၢၵ်ႈမီး ႁွင်ႉဝႃႈ ပႃႇတီႇသဵတ်ႉထၵိတ်ႉၶႃႈၼေႃႈ။ ပႃႇတီႇသဵတ်ႉထၵိတ်ႉ ၵမ်းၼႆႉ ၶဝ်ၼႆႉ ပဵၼ်ၸႂ်ၶႄႇ ပၼ်ႁႅင်းၶႄႇၵေႃႈဝႃႈလႆႈၼေႃႈ။ ပေႃးဝႃႈၶႄႇၼႆႉ ၶဝ်ဢမ်ႇပေႃးဝႃႈသင် ပၼ်ႁႅင်းၶႄႇတဵမ်တီႈ ၶဝ်ဢမ်ႇပေႃးပၼ်ႁႅင်းတၢင်းတႃဝၼ်းတူၵ်း။ ၵမ်းၼႆႉ တၢင်းတႃဝၼ်းတူၵ်းၼႆႉ မိူၼ်ၸိူင်ႉၼင်ႇၵူႈပွၵ်ႈၼႆႉၼေႃႈ ဢမေႇရိၵၢၼ်ႇၶဝ် ဢင်းၵိတ်ႉၶဝ်ၼႆႉ မိူင်းၶိုၼ်ႈယႂ်ႇၼေႃႈ ယူးရူပ်ႉၶဝ်ၼႆႉၶႃႈၼေႃႈ။ ပိူၼ်ႈၵေႃႈယူႇၼႂ်းမိူင်းၶဝ် 10 ပီ 20 ပီၼႆႉ ၶဝ်လႆႈဝႂ်ထႆးၵၼ်မူတ်းၼေႃႈ။ မၢင်ၵေႃႉၼၼ်ႉ ဢမ်ႇတၼ်းထိုင် ပိူၼ်ႈၵေႃႈၵိူတ်ႇၼႂ်းမိူင်းၶဝ်ၵေႃႈ တေလႆႈဝႂ်သၼ်ၶျၢတ်ႈမိူင်းၼၼ်ႉမူတ်းၼေႃႈ။ မိူၼ်ၸိူင်ႉတႆးႁဝ်းၶႃႈ မၢင်ၵေႃႉၵေႃႈယူႇတီႈဢင်းၵိတ်ႉ မၢင်ၵေႃႉယူႇတီႈဢမေႇရိၵၢၼ်ႇ မၢင်ၵေႃႉၵေႃႈယူႇတီႈသဝိတ်ႉသႃႇလႅၼ်ႇ မၢင်ၵေႃႉၵေႃႈယူႇတီႈ ၾရင်ႇသဵတ်ႈၼေႃႈ။ တႆးႁဝ်းၵေႃႈလီ လၢႆလၢႆၸၢဝ်းၶိူဝ်းၵေႃႈလီ ၵႂႃႇလႆႈၸိူဝ်ႉၸၢတ်ႈၸိူဝ်းၼႆႉၼမ်ၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇတႆးမႃးယူႇမိူင်းထႆးၵေႃႈ လႆႈၸိူဝ်ႉၸၢတ်ႈထႆးၵႂႃႇ မီးၼမ်တႄႉတႄႉ မီးလႆႈဝႂ်ထႆး။ ၵမ်းၼႆႉ ၶဝ်ၸိူဝ်းၼႆႉ ဢၼ်ပဵၼ်ပႃႇတီႇသဵတ်ႉထၵိတ်ႉၼႆႉ ၶဝ်ဝႃႈ ၵူၼ်းႁႅင်းၵၢၼ်ယၢၼ်မိူင်းၼႆႉ မၼ်းၼမ်ႁႅင်းၼႃႇယဝ်ႉ မႃးႁိမ် သုၼ်ႇလႆႈသုၼ်ႇပဵၼ်ၵူၼ်းမိူင်းထႆး မိူၼ်ၸိူင်ႉၼင်ႇ ပေႃးၵိူတ်ႇလုၵ်ႈမႃးၵေႃႈ လႆႈ 600 ဝႃႈၼႆတႄႉ မၼ်းလႆႈၶႃႈ 600 ၶႃႈၼႃႇ မၼ်းလႆႈ ပေႃးဢမ်ႇၸႂ်ႈမီးဝႂ်ထႆး မၼ်းလႆႈၶႃႈၼေႃႈ။ ဢၼ်ၼႆႉမၼ်းပဵၼ်တၢင်းဝူၼ်ႉၶဝ်ၵူၺ်း တၢင်းၶီႈၵေႉႁေတႃၵေႃႈဝႃႈလႆႈ။ ၵမ်းၼႆႉ ဢၼ်ၵူၼ်းႁႅင်းၵၢၼ်ယၢၼ်မိူင်းၸိူဝ်းၼႆႉ မႃးၶဝ်ႈၼႂ်းပရၵၼ်သင်ၶူမ်းတႄႉတႄႉ ပရၵၼ်သင်ၶူမ်းၼႆႉ မၼ်းပဵၼ်လူင်ပွင်ၸိုင်ႈ ပင်းၶပ်ႉႁႂ်ႈၶဝ်ႈၶႃႈၼေႃႈ ဢမ်ႇၸႂ်ႈၵူၼ်းမိူင်း ႁႅင်းၵၢၼ်ယၢၼ်မိူင်းၶႂ်ႈၶဝ်ႈၼေႃႈ။ ၵမ်းၼႆႉၶဝ်ဝႃႈ ပရၵၼ်သင်ၶူမ်းၼႆႉၵေႃႈ ပေႃးဝႃႈၵူၼ်းထႆးၵႂႃႇၼႂ်းႁူင်းယႃၼႆႉ မၼ်းလႆႈၸႂ်ႉၶၢဝ်းယၢမ်းႁိုင်ၼႃႇ ယွၼ်ႉပိူဝ်ႈဢဝ်ၵူၼ်းထႆးလႄႈ ဢဝ်ႁႅင်းၵၢၼ်ယၢၼ်မိူင်းၼႆႉ မႃးႁူမ်ႈလေႃးၵၼ်ၼေႃႈ ပရၵၼ်သင်ၶူမ်းၼႆႉၶႃႈၼႃႇ။ မၢႆဝႃႈ မၼ်းဢဝ်ၶၼ်ႈတွၼ်ႈမၼ်းထိူင်းပႅတ်ႈၼေႃႈ လႆႈၸႂ်ႉၶၢဝ်းယၢမ်းပဵၼ်ဝၼ်းပဵၼ်ဝၼ်း ပိူဝ်ႈၵႂႃႇႁူင်းယႃၼႆႉၶႃႈၼႃႇ။ ဢၼ်ၼႆႉၵေႃႈ လွင်ႈၼိုင်ႈ ၶဝ်ၵေႃႈဢမ်ႇပေႃးၸႂ်။ ၵမ်းၼႆႉ ပေႃးဝႃႈၵႂႃႇႁူင်းယႃၼႆႉ လႆႈၸႂ်ႉသုၼ်ႇဝႂ် 30 ဝၢတ်ႇ ဢၼ်ၼၼ်ႉၵေႃႈဝႃႈ ႁဝ်းမႃးႁိမ်သုၼ်ႇလႆႈသုၼ်ႇပဵၼ်ၶဝ် ၵေႃႈဝႃႈ ႁဝ်းၵေႃႈၸႂ်ႉသိတ်ႉ 30 ဝၢတ်ႇ ပေႃးဝႃႈမီးႁႅင်းၵၢၼ်ယၢၼ်မိူင်းၼႆႉ မီးၵူၼ်းထႆးၵူၺ်း မၼ်းတေဢမ်ႇလႆႈပႂ်ႉၶၢဝ်းယၢမ်းႁိုင်။ ဢၼ်ၼၼ်ႉၸိူင်ႉၼႆၵေႃႈ ပိူၼ်ႈၵေႃႈဢမ်ႇပေႃးၸႂ်လွင်ႈၼိုင်ႈၼႆ။ ၵမ်းၼႆႉ ပေႃးဝႃႈၵိူတ်ႇလုၵ်ႈၵိူတ်ႇသင်မႃးႁိုဝ် မၼ်းၵေႃႈတေလႆႈၸႂ်ႉသိတ်ႉ 30 ဝၢတ်ႇၼႃႇၶႃႈၼေႃႈ။ မၼ်းၵိူတ်ႇလုၵ်ႈၵေႃႈ မၼ်းလႆႈၸႂ်ႉမွၵ်ႈ ၵိူတ်ႇၸႂ်ႉသိတ်ႉ 30 ဝၢတ်ႇ။ ၵမ်းၼႆႉ ၼင်ႇႁိုဝ်မၼ်းတေဢမ်ႇပဵၼ်ၸိူင်ႉၼၼ်ၼၼ်ႉၼႆ ႁႂ်ႈၵိုတ်းလိုဝ်ႈလွင်ႈၸွႆႈထႅမ်ႁႅင်းၵၢၼ်ယၢၼ်မိူင်းၸိူဝ်းၼႆႉ။ ၼိုင်ႈၼႆႉ ပေႃးဝႃႈၵိူတ်ႇ ပေႃးဝႃႈႁူႉဝႃႈၸပ်းတွင်ႉယဝ်ႉၼၼ်ႉ တွင်ႉယႂ်ႇ ဢမ်ႇႁဵတ်းၵၢၼ်လႆႈလႅပ်ႈ ၸမ်တေၵိူတ်ႇၵေႃႈလီၼႃႇ မွၵ်ႈဢမ်ႇႁဵတ်းၵၢၼ်လႆႈ မွၵ်ႈတွင်ႉယႂ်ႇမႃးယဝ်ႉၼၼ်ႉၼႆ ႁႂ်ႈၶိုၼ်းမိူဝ်းမိူင်း တီႈၽႂ်တီႈမၼ်းၼႃႇ မိူင်းၽႂ်မိူင်းမၼ်းၼႆႉ မိူဝ်ႈၵိူတ်ႇလုၵ်ႈ ၸင်ႇၵွႆႈၶိုၼ်းမႃးၼႆႉ ၶဝ်ၸိူဝ်းၼႆႉ မၼ်းပွင်ႇဝႃႈ ၶဝ်ဢမ်ႇႁူႉသုၼ်ႇလႆႈသုၼ်ႇပဵၼ်ၵူၼ်းၼႃႇ။ ၵူၼ်းၼႆႉမၼ်း ၶဝ်လူဝ်ႇလႆႈႁူႉဝႃႈ မိူင်းဢၼ်ႁဝ်းတီႈႁဝ်းမႃးၼႆႉၼႃႇ မၼ်းဢမ်ႇၸႂ်ႈဝႃႈ ႁဝ်းၶႂ်ႈမႃးၼႃႇလႄႈမႃး။ ယွၼ်ႉပိူဝ်ႈမၼ်းၵိူတ်ႇပၢင်တိုၵ်းပၢင်ယိုဝ်းႁေ လွင်ႈသုၼ်ႇလႆႈသုၼ်ႇပဵၼ်ၵူၼ်းဢမ်ႇမီးႁေ လုမ်းတြႃးၼၼ်ႉဝႃႈၼၼ်ႉၵေႃႈ ဢမ်ႇမၢၼ်ႇမႅၼ်ႈ ဢမ်ႇႁဵတ်းၸွမ်းလုမ်းတြႃးတီႈပဵၼ် ဢမ်ႇမီးလွင်ႈႁူမ်ႇလူမ်ႈ ၵမ်းၼႆႉၵေႃႈ ပၢင်တိုၵ်းပၢင်ယိုဝ်းၵိူတ်ႇၶိုၼ်ႈၵူႈၽၢႆႇ။ ပေႃးပဵၼ်ၸိူင်ႉၼၼ်ၼႆႉ မၼ်းပိူၼ်ႈၸင်ႇလႆႈတင်ႈၶိုၼ်ႈမႃး ဢူင်းၵၢၼ်ႇသိတ်ႉထိမၼုသယၸူၼ်းၼႆႉ ပိူၼ်ႈတိုၼ်းမီးဝႆႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ႁဵတ်းႁႂ်ႈႁႅင်းၵၢၼ်ယၢၼ်မိူင်းၸိူဝ်းၼႆႉ လႆႈမီးဝႆႉ 10 ပီ လုၵ်ႈဢွၼ်ႇၼႆႉၶႃႈၼေႃႈ ပေႃးၵိူတ်ႇမိူင်းလႂ် ၵေႃႈႁႂ်ႈမီးသုၼ်ႇပဵၼ်ၵူၼ်းမိူင်းၼၼ်ႉ။ ပဵၵ်ႉသမ်ႉဝႃႈ ၶဝ်ပႆႇလႆႈဝႆႈၸိူဝ်ႉၸၢတ်ႈမိူင်းလုၵ်ႈၼၼ်ႉၵေႃႈ ႁႂ်ႈၶဝ်မီးသုၼ်ႇယူႇၵႂႃႇ။ ဢၼ်ပဵၼ်ၸုမ်းသုၼ်ႇလႆႈသုၼ်ႇပဵၼ်ၼႆႉ ၶဝ်တုၵ်းယွၼ်းမႃးၸိူင်ႉၼႆၶႃႈၼေႃႈ။ ၵမ်းၼႆႉ မၼ်းၸိူင်ႉၶဝ်ၸိူဝ်းၼႆႉ ၶဝ်ပဵၼ်ပႃႇတီႇ ယူႇၼိူဝ်ႁေႃၶွႆးငႃးၸၢင်ႉၶႃႈၼေႃႈ။ ယူႇၼႂ်းႁွင်ႈဢေႇသင်ႇၵၢၼ်ၶႃႈၼေႃႈ။ ၶဝ်ၵေႃႈဝႃႈ မၼ်းၸႂ်ႈႁႅင်းၵၢၼ်ယၢၼ်မိူင်းၼႆႉ မႃးၼမ်ၼႃႇယဝ်ႉ။ ၵမ်းၼႆႉ မိူင်းထႆးၼႆႉ ယွၼ်ႉပိူဝ်ႈသင်လႄႈ ႁႅင်းၵၢၼ်ယၢၼ်မိူင်းၼမ်ၼႃႇၼႆ ယွၼ်ႉပိူဝ်ႈမၼ်းတိတ်းၸပ်းမိူင်းၵွတ်ႇၽၢၼ်ယူႇသၢမ်မိူင်း။ ၼိုင်ႈၼႆႉ မိူင်းႁူမ်ႈတုမ်တူဝ်ၶႃႈ တႄႉတႄႉၼႆႉ မၼ်းၵွတ်ႇၽၢၼ်ၵေႃႈ လူင်ပွင်ၸိုင်ႈငိူဝ်ႈၼႆႉ ႁဵတ်းႁႂ်ႈမၼ်းၵွတ်ႇၽၢၼ်ၼေႃႈ။ ၵမ်းၼႆႉ လၢဝ်းၼႆႉၵေႃႈ လူင်ပွင်ၸိုင်ႈငိူဝ်ႈၵေႃႈ ႁဵတ်းႁိုဝ်လႆႈဝႃႈၼၼ်လႃႇၼႆ ဢဝ်ဢႃႇၼႃႇၶဝ်ၼၼ်ႉ တဵၵ်းၵူၼ်းမိူင်းၼႃႇ။ ၵၢၼ်ၵႃႉၵၢၼ်ၶၢႆၵေႃႈဢမ်ႇလီ ၵၢၼ်ယူႇၵၢၼ်ၵိၼ်ၵေႃႈဢမ်ႇၶႅမ်ႉ ပၢႆးမၢၵ်ႈမီးၵေႃႈဢမ်ႇသင် ၵႂႃႇၵူမ်ႈႁူဝ်တေႃႇၶႄႇ ၶႄႇမႃးလုတ်ႇၼိူဝ်ႉလုတ်ႇလိူတ်ႈ။ ၵမ်းလိုၼ်းသုတ်းမႃး ၵူၼ်းမိူင်းလၢဝ်းၶဝ်ၵေႃႈ ဢမ်ႇမီးတၢင်းလိူၵ်ႈ ၵေႃႈလႄႈမႃးပိုင်ႈမိူင်းထႆး။ ၵမ်းၼႆႉ ၵမ်ႇပူးၶျႃး မိူၼ်ၸိူင်ႉၼင်ႇ ႁုၼ်းသဵၼ်ႇၶဝ် ႁုၼ်းမၼ်းၼဵတ်ႉၶဝ် ပေႃႈမႄႈလုၵ်ႈၼႆႉၵေႃႈ ဢဝ်ၸႂ်မိူၵ်ႈလိူင်ႈၶဝ်ၼၼ်ႉ ႁႂ်ႈဢုပ်ႉပိူင်ႇၵူၼ်းမိူင်း ဢဝ်ၶူဝ်းၶွင်ၼမ်ႉလိၼ်ႁိၼ်ၽႃ တႂ်ႈလိၼ်ၼႂ်းၼမ်ႉ ဢဝ်ၵႂႃႇၶၢႆပၼ်ၶႄႇ ပေႃးပေႃးပေႉပေႉလႄႈ သိုဝ်ႉၵွင်ႈၵၢင်ႇမႃး ႁၢင်ႈႁႅၼ်းဢႃႇၼႃႇၸဝ်ႈၵဝ်ႇ ၵူၼ်းမိူင်းၸဝ်ႈၵဝ်ႇၵေႃႈ ၵွတ်ႇၽၢၼ် မိူၼ်လၢႆးလဵဝ်ၵၼ်ၼႃႇ။ မိူၼ်ၸိူင်ႉၼင်ႇ မၢၼ်ႈ လၢဝ်း ၵမ်ႇပူးၶျႃး ႁဵတ်းႁႂ်ႈဝႅတ်ႉၼၢမ်းသမ်ႉပႃးမႃးလႃႇၼႆႉ မိူဝ်ႈတၢင်းၼႆႉ ဝႅတ်ႉၼၢမ်းၼႆႉ ပႆႇၶိုၼ်ႈယႂ်ႇၼေႃႈ မၼ်းမီးယွၼ်ႉပိူဝ်ႈမီးပၢင်တိုၵ်းပၢင်ယိုဝ်း ပဵၼ်ၶွမ်ႇမိဝ်ႇၼိတ်ႉဢုပ်ႉပိူင်ႇ ဝၢႆးသေ ဢမေႇရိၵၢၼ်ႇၶဝ် သုမ်းပၢင်တိုၵ်းၵႂႃႇၼႆ ဢမေႇရိၵၢၼ်ႇၶဝ်ထွႆၼႃႇၶႃႈၼေႃႈ ႁဵတ်းႁႂ်ႈဝႅတ်ႉၼၢမ်းၶဝ်ၼၼ်ႉၵေႃႈ ၵွတ်ႇၽၢၼ် ၸင်ႇလႆႈဝႃႈ ၵူၼ်းမိူင်းဝႅတ်ႉၼၢမ်းၵေႃႈ လႆႈႁႃႁဵတ်းၵၢၼ်တၢင်ႇမိူင်း ဝႅတ်ႉၼၢမ်းၼၼ်ႉၵေႃႈ ပဵၼ်ၵူၼ်းတီႈမီးႁူဝ်ၼပ်ႉၵူၼ်းၼမ် ၵေႃႈလႆႈမႃးႁဵတ်းၵၢၼ်မိူင်းထႆး ၵူၺ်းၵႃႈ မိူဝ်ႈလဵဝ်ၼႆႉ ဝႅတ်ႉၼၢမ်းၼႆႉ မၼ်းပေႃးမႃးၼမ်ဢေႃႈ ယွၼ်ႉပိူဝ်ႈဝႅတ်ႉၼၢမ်းၼႆႉ ၶိုၼ်ႈယႂ်ႇၼၼ်ႉၶႃႈၼေႃႈ။ ဝႅတ်ႉၼၢမ်းၶဝ်ၼႆႉ ၶဝ်ၶိုၼ်ႈယႂ်ႇလိူဝ်ထႆးပႅတ်ႈယဝ်ႉၼေႃႈ မိူဝ်ႈလဵဝ်ၼႆႉ ယွၼ်ႉပိူဝ်ႈဝႃႈ ၵၢၼ်ဢုပ်ႉပိူင်ႇၽွင်းငမ်းမိူင်းၶဝ် မၼ်းလီလိူဝ်မိူင်းထႆးပႅတ်ႈၼၼ်ႉၶႃႈၼေႃႈ။ ၸင်ႇဝႃႈ မိူင်းဝႅတ်ႉၼၢမ်း ႁဵတ်းႁႂ်ႈႁဝ်းၸိူဝ်းၼႆႉ ၵႂႃႇႁဵတ်းၵၢၼ်မိူင်းဝႅတ်ႉၼၢမ်းလႄႈ ဝႅတ်ႉၼၢမ်းၼႆႉ ၵႃႈႁႅင်းၶဝ်ပေႃးၼေႃႈ မိူၼ်ၸိူင်ႉၼင်ႇလၢဝ်းၸိူဝ်းၼႆႉ ၵႃႈႁႅင်းၶဝ်ပေႃးၼႃႇ ၵမ်ႇပူးၶျႃးၸိူဝ်းၼႆႉ ၵႃႈႁႅင်းၵႃႈၸႂ်ႉၸၢႆႇ ၵၢၼ်တီႈၸၢႆႇလၢႆးလိူၼ်လၢႆးဝၼ်းၼႆႉ ပေႃးႁႅင်းၼႃႇ။ ၵမ်းၼႆႉ မိူင်းမၢၼ်ႈၼႆႉၵေႃႈ ၵႃႈႁႅင်းၼႆႉပေႃးၼႃႇၼေႃႈ ပေႃးဝႃႈမၼ်းၼပ်ႉမိူဝ်ႈလဵဝ်ၼႆႉ မၼ်းတူၵ်းမွၵ်ႈ 70 ဝၢတ်ႇ ထိုင် 100 ဝၢတ်ႇၵူၺ်း တေႃႇ 1 ဝၼ်းၼေႃႈ။ ၵူၺ်းၵႃႈ ပေႃးႁဝ်းမႃးတၢင်းမိူင်းထႆး မၼ်းၵေႃႈလႆႈဝၼ်း 300-400 400-500 ၼေႃႈ၊ မၢင်ၵေႃႉၵေႃႈလႆႈဝၼ်း 250 ၸိူင်ႉၼၼ်ၵေႃႈ တိုၵ်ႉမီးယူႇ။ တႄႇဝႃႈ မိူင်းထႆးၼႆႉ မၼ်းပဵၼ်မိူင်းတီႈဢၼ် ၵႂၢမ်းႁဝ်းၼေႃႈ ၽႃႇသႃႇႁဝ်း မၼ်းမိူၼ်ၵၼ်ၼေႃႈ၊ ယဝ်ႉၵေႃႈ မၼ်းၵေႃႈငၢႆႈၼေႃႈ။ မိူၼ်ၸိူင်ႉၼင်ႇလၢဝ်းၼႆႉၵေႃႈ ၽႃႇသႃႇဢီႇသၢၼ်ႇလႄႈ ၽႃႇသႃႇလၢဝ်းၼႆႉၵေႃႈ ပဵၼ်လဵဝ်ၵၼ်။ မိူၼ်ၸိူင်ႉၼင်ႇ မိူင်းႁူမ်ႈတုမ်တူႉႁဝ်းၼႆႉ ဢမ်ႇဝႃႈၼႂ်းထီႇဝီႇၼႆႉ သင်သင်ၼႆႉ ၸဝ်ႈလွင်းၼႆႉ ၵူႈပွၵ်ႈႁဝ်းတူၺ်းၼႆႉ မၼ်းပဵၼ်လၶွၼ်းၼေႃႈ ပဵၼ်ၸိူင်းၶွင်ထႆးၶဝ်ၼႆႉ ႁဝ်းၵေႃႈတူၺ်းမႃး။ ၵမ်းၼႆႉ ၵၢၼ်ႁဵၼ်းၵၢၼ်သွၼ်ၸိူဝ်းၼႆႉၵေႃႈ သင်ႇၶႃႇရႁၢၼ်းၸဝ်ႈၶဝ်ၵေႃႈ ပိုတ်ႇသွၼ်ၼႂ်းႁူင်းႁဵၼ်း ၼႂ်းၵျွင်းမုၼ်ၸဝ်ႈ ႁႂ်ႈႁူႉလိၵ်ႈထႆး မေႃလိၵ်ႈထႆးၼႆႉ။ ၵမ်းၼႆႉ မၼ်းပဵၼ်သဵၼ်ႈတၢင်းဢၼ်ၼိုင်ႈ တီႈႁဝ်းမႃးယူႇ ၵမ်းၼႆႉ လွင်ႈယူႇလွင်ႈၵိၼ် လွင်ႈၵႂႃႇလွင်ႈပႆ လွင်ႈႁဵတ်းလွင်ႈသၢင်ႈ မၼ်းၵေႃႈၶႂ်ႈမိူၼ်ၵၼ်လၢႆၸိူဝ်ႉလၢႆမဵဝ်း ၾိင်ႈငႄႈၾိင်ႈထုင်းႁဝ်းၵေႃႈ မိူၼ်ၵၼ်လၢႆဢၼ်ၼႆႉ ၵေႃႈၸင်ႇလႆႈမႃးပိုင်ႈမိူင်းထႆး။ ၵူၺ်းၵႃႈ ၵူၼ်းၸိူဝ်းၼႆႉၼႆႉ ၶဝ်သမ်ႉပဵၼ်ၵူၼ်းထႆး ဢၼ်ယူႇတၢင်းသၢႆၵုင်းထဵပ်ႈၼေႃႈ။ ၶဝ်ယူႇတၢင်းသၢႆၵုင်းထဵပ်ႈၼႆႉ ၶဝ်ဢမ်ႇပေႃးႁူႉဝႃႈ ၸွမ်းလႅၼ်လိၼ်ၼႆႉ မီးပၼ်ႁႃသင်တႄႉတႄႉၼႆ ၶဝ်ဢမ်ႇပေႃးႁူႉ။ ယွၼ်ႉၼၼ်လႄႈ ၶဝ်ၵေႃႈ ၵမ်းၶဝ်လႆႈဢၢၼ်ႇတူၺ်းၶေႃႈၵႂၢမ်းၼႆႉ မႂ်းၼႆႉႁူႉတႄႉၼေႃႈ ဢၢႆလႃႇႁူလပ်းတႃသေလၢတ်ႈ ပေႃးတၢၼ်ႇၵူၼ်းၽိူဝ်ႉၶဝ်ယဝ်ႉ။ ဢၼ်ၼၼ်ႉၼႆႉ ဢေႃႈ မႂ်းၼႆႉ မၼ်းဢဝ်သူတ်ႇတိၼ်ဝူၼ်ႉဝႆႉၼႃႇ။ မႄႈမႂ်းၵိူတ်ႇမႂ်းမႃးၼႆႉ ယွၼ်ႉပိူဝ်ႈမႄႈမႂ်းဢမ်ႇလႆႈဢၢပ်ႇလိူတ်ႈမႂ်းလႄႈ မႂ်းၸင်ႇမီးပၢႆးဝူၼ်ႉၸိူင်ႉၼႆၵူၺ်းၼႃႇ။ ၵႃႈတီႈပွၵ်ႈၵၼ်မႂ်း ဢၢႆၼႆႉ ႁၼ်ၼႃႈမၼ်းၼမ်ၼႃႇယဝ်ႉၼႃႇ မၼ်းတေၶွမ်းမႅၼ်ႉလွမ်ႉလီလၢႆလၢႆၶႃႈၼႃႇ။ ဢၼ်ၼၼ်ႉလႄႈ ပေႃးမႂ်းမီးၼမ်ႉၵတ်ႉတၢင်းၶႅၼ်ႇ မႂ်းၶႂ်ႈလၢတ်ႈ မႂ်းၶႂ်ႈပၼ်တၢင်းႁၼ်ထိုင် မႂ်းပၼ်တၢင်းႁၼ်ထိုင်ၵႂႃႇၼႃႇ မၼ်းယူႇတီႈဢွၵ်းဢေႃမႂ်းၼႃႇ။ ၼၼ်ႉလႄႈ ပွၵ်ႈဝႆႉၵမ်းၶႃႈၼႃႇ မၼ်းယႃႉဢႃႇယုင်ႇၼႃႇ မၼ်းၸႂ်ႈသင်ၵေႃႈ ဢေႃႈၶႃႈ ပွၵ်ႈဝႆႉယဝ်ႉၶႃႈၼႃႇ။ ၵူၼ်းၸိူဝ်းၼႆႉၼႆႉ မၼ်းမီးၽွၼ်းလီၼၵ်း ၵိူတ်ႇမႃးၵေႃႈ ၼၵ်းၼမ်ၼၵ်းလီၼႃႇၶႃႈၼေႃႈ။ ယွၼ်ႉၼၼ်လႄႈ ၵမ်းၼႆႉ ပေႃးဝႃႈ ပႃႇတီႇသဵတ်ႇထၵိတ်ႉၼႆႉ ဢၼ်ပႃႇတီႇသဵတ်ႇထၵိတ်ႉ လႆႈၶိုၼ်ႈမႃးပဵၼ် လႆႈတႅၼ်းၽွင်းၶိုၼ်ႈမႃးၼႆႉ မွၵ်ႈသၢမ်ထိုင်သီႇၵေႃႉဝႆႉ တႅၼ်းၽွင်းၶဝ် ၶဝ်ဢမ်ႇၸႂ်ႈလႆႈၼမ်ၼေႃႈ။ ၵူၺ်းၵႃႈ ၶဝ်သမ်ႉမီးတိုဝ်ႉတၢင်း လႆႈၵႂႃႇႁူမ်ႈလူင်ပွင်ၸိုင်ႈ။ ၵမ်းၼႆႉ ၵူၼ်းပၼ်ႁႅင်း ဢၼ်ပၼ်ႁႅင်းၼႆႉ ယွၼ်ႉပိူဝ်ႈသင်လႄႈ ၶဝ်ပၼ်ႁႅင်း လုင်းရၢင်းသီလႃႇၼႆႉ။ လုင်းရၢင်းသီၼႆႉ ၼယူဝ်းပၢႆးမၼ်းဝႃႈၸိူင်ႉႁိုဝ်လႃႇၼႆ ပေႃးၽႂ်ၵူတ်ႉ ၽႂ်ၵူင် ၽႂ်လႅၼ်ၵိၼ်ၶူဝ်းၶွင်ၽႅၼ်ႇလိၼ် ၶွင်ၸိုင်ႈမိူင်း တေပၼ်တၢမ်ႇတၢႆ။ ယွၼ်ႉပိူဝ်ႈၵူၼ်းၼႆႉ ဢွၼ်ၵၼ်ၵဵၵ်ႈၸိူင်ႉၼႆ ယွၼ်ႉပိူဝ်ႈမိူင်းထႆးၼႆႉ မၼ်းမီးၵၢၼ်ထုၸရိတ်ႉ ႁွင်ႉဝႃႈ ၵၢၼ်ၵူတ်ႉၵူင် ၵၢၼ်လႅၼ်ၵိၼ်မၼ်းၼမ်ၼႃႇၼၼ်ႉၶႃႈၼေႃႈ။ ဢၼ်ၽူႈမီးဢႃႇၼႃႇၶဝ်ၼႆႉ လႅၼ်ၵိၼ်ၼမ်ႁႅင်းၼႃႇ။ ၵမ်းၼႆႉ လုင်းရၢင်းသီႇၼႆႉၵေႃႈ မၼ်းၸင်ႇၵွႆႈဢွၵ်ႇမႃးမီးၼႃႇယူဝ်းပၢႆး မီးပေႃႇလသီႇဝႃႈ ပေႃးၵဝ်လႆႈၶိုၼ်ႈမႃးပဵၼ်လူင်ပွင်ၸိုင်ႈ ဢမ်ႇၼၼ်ၵေႃႈ ပဵၼ်ၸွမ်ၽွင်းလူင် ၵဝ်တေၵႄႈၶႆပၵ်းပိူင်လၵ်းမိူင်း ၵေႃႉလႂ်ၵူတ်ႉၵူင်လႅၼ်ၵိၼ်ၶူဝ်းၶွင်ၽႅၼ်ႇလိၼ်ၼႆႉ ၵဝ်တေပၼ်တၢမ်ႇတၢႆ။ ၵႃႈၵူၼ်းမိူင်းၼႆႉၵေႃႈ ၵျိူၵ်ႈၶႃႈ။ ၵေႃႈၼႆ ၽိူဝ်ႇမၼ်းၶိုၼ်ႈမႃးယဝ်ႉၼႆ တူဝ်မၼ်းတႄႉ မၼ်းလႆႈပဵၼ်တႅၼ်းၽွင်းၶႃႈၼႃႇ။ ယွၼ်ႉပိူဝ်ႈမၼ်း ၶဝ်ဝႃႈ ယူႇၼႂ်းပၼ်းၶျီးလၢႆးၸိုဝ်ႈၼႆၼေႃႈ။ ပၼ်းၶျီးလၢႆးၸိုဝ်ႈၼႆႉ မိူၼ်ၸိူင်ႉဝႃႈ ပေႃးဝႃႈမၼ်း ပေႃးဝႃႈလိူၵ်ႈတင်ႈမၼ်းဢမ်ႇထိုင်ၼေႃႈ မၼ်းၵေႃႈတေဢမ်ႇလႆႈၶဝ်ႈမႃး။ မၼ်းတေၼႆႉ တူဝ်မၼ်းၼႆႉ မၼ်းပဵၼ်ႁူဝ်ၼႃႈပႃႇတီႇ ၵူၺ်းၵႃႈ မၼ်းဢမ်ႇလႆႈပဵၼ်တႅၼ်းၽွင်းၶႃႈၼေႃႈ။ ယွၼ်ႉပိူဝ်ႈသင် မၼ်းဢမ်ႇလႆႈထုၵ်ႇၵူၼ်းမိူင်းလိူၵ်ႈၼေႃႈ။ ၵမ်းၼႆႉ ဢၼ်ပဵၼ်ၵူၼ်းယူႇၽၢႆႇတႂ်ႈမၼ်းၼၼ်ႉ ၵေႃႈလႆႈၶဝ်ႈမႃး တေမီးမွၵ်ႈသၢမ်ထိုင်သီႇၵေႃႉၼႃႇ။ ၵမ်းၼႆႉ ၵူၼ်းဢၼ်ပၼ်ႁႅင်းၸိူဝ်းၼႆႉၼႆႉ မၼ်းတေပဵၼ်ၸုမ်းလုင်းၼူတ်ႇၶဝ်ၼေႃႈ။ ၸုမ်းလုင်းၼူတ်ႇၶဝ်ၼႆႉၵေႃႈ ပၼ်ႁႅင်းၶႃႈ။ ယွၼ်ႉၼၼ်လႄႈ တႄႇဝႃႈ မိူဝ်ႈလဵဝ်ၼႆႉ မၼ်းၸင်ႇဝႃႈ မၼ်းလင်မႃးၶဝ်ၼႃႇ မၼ်းတေမီးၼၵ်ႉဝိၸႃႇၵၢၼ်ၼေႃႈ ၽၢႆႇထတ်းသၢင်ၼႆႉ မၼ်းတေမီးၽၢႆႇၼၵ်ႉၵၢၼ်မိူင်း ယဝ်ႉၵေႃႈ တေမီးၽၢႆႇပၵ်းပိူင်လၵ်းမိူင်း ၶွင်ဝႃႈထၼၢႆးၼၼ်ႉၶႃႈၼႃႇၼေႃႈ ၵူၼ်းလူင်လႅၼ်ၵတ်ႉၶႅၼ်ႇ ၽၢႆႇပၢႆးမၢႆမီႈ ၶဝ်ၸိူဝ်းၼႆႉၵေႃႈ တေမႃးၶုမ်မၼ်းလၢႆၽၢႆႇ ယဝ်ႉၵေႃႈ ၸင်ႇလႆႈမီးၼႅဝ်းတၢင်းဝႃႈ တေယိုၼ်ႈၶဝ်ႈသၽႃး တႃႇတေၵႄႈၶႆပၵ်းပိူင်လၵ်းမိူင်း ႁႅင်းၵၢၼ်ယၢၼ်မိူင်းၼႆႉ တေဢမ်ႇလႆႈၵိူတ်ႇၼႂ်းမိူင်းထႆးယဝ်ႉ။ ဢၼ်ၼၼ်ႉ မၼ်းတိုၵ်ႉပဵၼ်ၶၵ်ႉတွၼ်ႈ တီႈႁူမ်ႈပၢႆးဝူၼ်ႉသေ တႃႇတေၵႂႃႇတၢင်ႇယိုၼ်ႈၼႆႉ။ ၵမ်းၼႆႉ ၵႂႃႇတၢင်ႇယိုၼ်ႈယဝ်ႉၼႆ လူင်ပွင်ၸိုင်ႈတေဢဝ်ၸွမ်းယူႇႁႃႉ၊ ၼႆ လူင်ပွင်ၸိုင်ႈၼႆႉ တိုၼ်းဢဝ်ၸွမ်းၶႃႈ။ ယွၼ်ႉပိူဝ်ႈသင် လူင်ပွင်ၸိုင်ႈၼႆႉ ၶဝ်ႁူႉဝႃႈ ႁႅင်းၵၢၼ်ယၢၼ်မိူင်းၼႆႉ မၼ်းပဵၼ်တူဝ်ၶပ်ႉၶိူၼ်ႈထုရၵိတ်ႉၼေႃႈ၊ မၼ်းပဵၼ်တူဝ်ဢၼ်တူင်ႉၼိုင်တၢင်းၵၢၼ်ပၢႆးမၢၵ်ႈမီးမိူင်းထႆး။ တေႃႇသင်ဢႃႈ မိူဝ်ႈဢွင်ႇသၢၼ်းသူႉၸီႇမႃးမိူင်းထႆး မိူဝ်ႈဢွင်ႇသၢၼ်းသူႉၸီႇတေပေႉလိူၵ်ႈတင်ႈၼႂ်းမိူင်းႁူမ်ႈတုမ်တူႁဝ်းၼၼ်ႉ ဢွင်ႇသၢၼ်းသူႉၸီႇဝႃႈႁိုဝ်ၼႆ ပေႃးဝႃႈၶႃႈၼၢင်းလႆႈပဵၼ် လူင်ပွင်ၸိုင်ႈမိူင်းမၢၼ်ႈ ၶႃႈၼၢင်းတေႁဵတ်းႁႂ်ႈၼေႃႈ မၼ်းဝႃႈၸႅမ်ႈမႃးၼႆၶႃႈၼေႃႈ ဝႃႈၶႃႈၼၢင်းၼေႃႈ ၵႂၢမ်းတႆးၶဝ်ၼေႃႈ ၸင်ႇဝႃႈတူဝ်ႁွင်ႉတူဝ်ၶႃႈၶဝ်ၼႃႇ ၼႂ်းၶၢဝ်ႇၵႂၢမ်းၼႃႇ ဢွင်ႇသၢၼ်းသူႉၸီႇမႃးလၢတ်ႈၼႆၵေႃႈ ပေႃးဝႃႈၶႃႈၼၢင်းလႆႈပဵၼ် လူင်ပွင်ၸိုင်ႈမိူင်းမၢၼ်ႈၼႆႉ မျၢၼ်ႇမႃႇၼႆႉငၢၼ်းတူင်ႇၶဝ်ၼၼ်ႉၶႃႈၼႃႇ ၵူၼ်းႁႅင်းၵၢၼ်ယၢၼ်မိူင်းႁဝ်း ဢၼ်လုၵ်ႉၼႂ်းမိူင်းမၢၼ်ႈသေ မႃးယူႇမိူင်းထႆးၼႆႉ တေႁွင်ႉၶိုၼ်းပွၵ်ႈၶိုၼ်းမိူဝ်းႁိူၼ်းသဵင်ႈသဵင်ႈ။ ဢွင်ႇသၢၼ်းသူႉၸီႇၼႆႉ မႃးလၢတ်ႈတီႈသမုတ်ႉသႃၶွၼ်း ယွၼ်ႉပိူဝ်ႈသမုတ်ႉသႃၶွၼ်းၼႆႉ မၼ်းတေမီးၵူၼ်းႁႅင်းၵၢၼ်ယၢၼ်မိူင်း ၸၢဝ်းၶိူဝ်းမၢၼ်ႈ ၸၢဝ်းၶိူဝ်းမွၼ်းလႄႈ ယၢင်းၼႆႉ ၼမ်လိူဝ်ပိူၼ်ႈၼေႃႈ ပႃးတင်းတႆးႁဝ်းၶႃႈ မၢင်သုၼ်ႇ။ တီႈၼၼ်ႈၼႆႉ ၵူၼ်းမိူင်းမၢၼ်ႈၼႆႉၵေႃႈ ဢွၼ်ၵၼ်ၼေႃႈ ပၼ်ႁႅင်းဢွင်ႇသၢၼ်းသူႉၸီႇ။ မိူဝ်ႈၼၼ်ႉၼႆႉ ပႆႇဝႃႈမိူဝ်ႈလႂ်ၶႃႈၼႃႇ ဢွင်ႇသၢၼ်းသူႉၸီႇ မႃးလၢတ်ႈၵႂၢမ်းၶေႃႈၼႆႉၵေႃႈၼႆႉ ၵူၼ်းမိူင်းထႆး တူၵ်းၸႂ်ၵမ်းလဵဝ်ၶႃႈၼႃႇ။ ယွၼ်ႉပိူဝ်ႈသင်ၶႃႈ ယွၼ်ႉပိူဝ်ႈမိူင်းထႆးၼႆႉ ႁဵတ်းသဵၼ်ႈတၢင်းသၢႆတၢင်း ပိူဝ်ႈၶဝ်ၵႂႃႇၸၢင်ႈၶႄႇ လႆႈၸၢင်ႈၵႃႈၶၼ်ယႂ်ႇၶၼ်လူင် ယဝ်ႉၵေႃႈ လႆႈလူင်းလၢႆးမိုဝ်းၵၼ်ၼႃႇ ႁွင်ႉဝႃႈ သဵၼ်းသၼ်ယႃးၼႃႇၼေႃႈ လႆႈလူင်းလၢႆးမိုဝ်းၵၼ် ယဝ်ႉၵေႃႈ ၸၢင်ႈၵႃႈယႂ်ႇၶၼ်လူင်ၼေႃႈ။ ၵမ်းၼႆႉ ပိူဝ်ႈၸၢင်ႈႁႅင်းၵၢၼ်ယၢၼ်မိူင်း မိူၼ်ၸိူင်ႉၼင်ႇ လၢဝ်း ၵမ်ႇပူးၶျႃး မၢၼ်ႈၼေႃႈ ပႃးတင်းတႆးႁဝ်း ၵမ်းၼႆႉ ပေႃးၸၢင်ႈၵူၼ်းၸိူဝ်းၼႆႉၼႆ မိူင်းၶဝ်ၼႆႉ ၺႃးလူင်ပွင်ၸိုင်ႈၼႆႉ တဵၵ်းတဵင် ၸိူဝ်းမႃးၵေႃႈယဝ်ႉ ၶဝ်တိုၼ်းယိူၼ်ႉၵၼ်ႈယူႇၼႂ်းမိူင်းထႆးသေ ၼင်ႇႁိုဝ်တေယူႇၵႂႃႇလႆႈ ၵိၼ်ၵႂႃႇလႆႈ ႁဵတ်းၵႂႃႇလႆႈ။ ၸိူဝ်းမႃးၵေႃႈ ၸၢတ်ႈပၢၼ်ႁဝ်းၼၼ်ႉ တိုၼ်းလႄႇ တိုၼ်းတေလီလိူဝ်သေ ယူႇၼႂ်းမိူင်းႁဝ်းယူႇ ၵေႃႈၵႃႈလႆႈယိူၼ်ႉၵၼ်ႈယူႇၵႂႃႇ။ ပေႃးပဵၼ်ၵူၼ်းၶိူဝ်းၶႄႇၶဝ်ၼႆႉ ၶဝ်ဢမ်ႇယိူၼ်ႉၵၼ်ႈလႆႈၶႃႈ။ ယွၼ်ႉပိူဝ်ႈႁႃႉ ယွၼ်ႉပိူဝ်ႈမိူင်းၶဝ်ၼႆႉ ၶဝ်လုၵ်ႉတီႈမိူင်းတီႈၶိုၼ်ႈယႂ်ႇသေမႃး မႃးမိူင်းထႆးၼႆႉၼေႃႈ ႁႂ်ႈၶဝ်မႃးယိူၼ်ႉၵၼ်ႈ ဢၼ်လႂ်တူႇ ဢၼ်လႂ်ၼဝ်ႈ ဢၼ်လႂ်ပိူၼ်ႈႁဵတ်း ၶဝ်ႁဵတ်းမႃး မၼ်းပဵၼ်လႆႈ။ ၵမ်းၼႆႉ ၵူၼ်းႁႅင်းၵၢၼ်ယၢၼ်မိူင်းႁဝ်းၶႃႈၼႆႉ မိူၼ်ၸိူင်ႉၼင်ႇ ၵမ်ႇပူးၶျႃး ယူႇၼႂ်းပၢင်လၢႆႇၼေႃႈ ယူႇၼႂ်းပၢင်လၢႆႇ ႁႃပူႁႃပႃ မိူၼ်ၸိူင်ႉၼင်ႇမၢၼ်ႈၵေႃႈ ယူႇၼႂ်းပၢင်လၢႆႇ ယူႇၼႂ်းႁူင်းၵၢၼ်ႁူင်းငၢၼ်း မိူၼ်ၸိူင်ႉၼင်ႇတႆးႁဝ်းၼႆႉၵေႃႈ ယူႇၸွမ်းၵေႃႇသၢင်ႈၼေႃႈ ဢၼ်ၵၢၼ်ၼၵ်းၵၢၼ်ၼႃတင်းလၢႆၸိူဝ်းၼႆႉ ဢမ်ႇဝႃႈၶုတ်းႁွင်ႈၶုတ်းႁူးၼေႃႈ တေႃႇၼင်ႇၵူၼ်းပႂ်ႉႁွင်ႈၼမ်ႉႁွင်ႈသူမ်ႈႁွင်ႈၶီႈ ဢၼ်ဢဝ်ပွၵ်ႈၼိုင်ႈပွၵ်ႈ 3 ဝၢတ်ႇ 3 ဝၢတ်ႇ ယင်းမီးပႃးတႆးႁဝ်းၶႃႈၼေႃႈ။ ဢၼ်ၸိူဝ်းၵူႈၶၵ်ႉတွၼ်ႈၼႆႉ မၼ်းပဵၼ်ႁႅင်းၵၢၼ်ယၢၼ်မိူင်းႁဝ်းၶႃႈ မႃးၶပ်ႉၶိုၼ်ႈတူင်ႉၼိုင်ပၼ်။ ၵမ်းၼႆႉ ၵူၼ်းမိူင်းထႆးၶဝ်ၼႆႉၵေႃႈ ပေႃးၶဝ်မီးႁႆႈမီးသူၼ်မီးၼႃး ၶဝ်ၵေႃႈပဵၼ်ၸဝ်ႈပဵၼ်ၶုၼ်ၼေႃႈ။ ယွၼ်ႉပိူဝ်ႈသင် ၼႃးၶဝ်ၶၢတ်ႇပၼ်ပိူၼ်ႈႁဵတ်း ဢမ်ႇၼၼ်ၵေႃႈ ဢဝ်လုၵ်ႈၼွင်ႉသေႁဵတ်း ၶဝ်ၵေႃႈဢဝ်ငိုၼ်းႁႂ်ႈၸၢႆႇ ပဵၼ်ၸဝ်ႈပဵၼ်ၶုၼ်လႆႈ မီးသူၼ်လမ်းယႆးၵေႃႈ ပဵၼ်ပေႃႈလဵင်ႉမႄႈလဵင်ႉလႆႈ မီးႁႆႈမီးၼႃးၵေႃႈ သူၼ်ပဵၼ်ပေႃႈလဵင်ႉမႄႈလဵင်ႉလႆႈ။ ႁႅင်းၵၢၼ်ယၢၼ်မိူင်းၸိူဝ်းၼႆႉ မႃးတူင်ႉၼိုင်ပၼ်ၶဝ်ၼေႃႈ ၼႂ်းၵၢၼ်ႁႆႈၵၢၼ်ၼႃးၼႆႉ တင်ႈတႄႇၽၵ်းၵၢတ်ႇလုင်း ၽၵ်းၵၢတ်ႇမွၵ်ႇ ဢႃႇလူး ထူဝ်ႇၼဝ်ႈ ထူဝ်ႇလိၼ် ဢၼ်ၶူဝ်းၶွင်ၵိၼ်ယမ်ႉၼေႃႈ တေႃႇပေႃးထိုင်ၶဝ်ႈပိူၵ်ႇ တေႃႇပေႃးထိုင်ၶဝ်ႈသၢၼ်ၼႆႉ ပဵၼ်ႁႅင်းၵၢၼ်ယၢၼ်မိူင်းလၢႆလၢႆၶႃႈ ႁဵတ်းပၼ်ၼေႃႈ။ ၵူၼ်းပဵၼ်ၵူၼ်းထႆးၼႆႉ သုၼ်ႇယႂ်ႇၼႆႉ ပဵၼ်ၸဝ်ႈၶွင်မၼ်းၶႃႈ။ ဢၼ်ပိူၼ်ႈမေႃဢဝ်တိုဝ်ႉတၢင်းသေ ႁႃပၢႆးမၢၵ်ႈမီး သၢင်ႈထုရၵိတ်ႉ သၢင်ႈပၢႆးမၢၵ်ႈမီးၼႆႉ ပိူၼ်ႈၸိူဝ်းၼႆႉတႄႉ ပိူၼ်ႈသေလၢႆၶႃႈ။ မိူၼ်ၸိူင်ႉၼင်ႇ ၵူၼ်းၽူႈလပ်ႉမဝ်ၵေႃႇသၢင်ႈဝႃႈ ႁဵတ်းႁိူၼ်းၶၢႆဝႃႈၸိူဝ်းၼႆႉ ပိူၼ်ႈသေလၢႆႁႅင်းၵၢၼ်ယၢၼ်မိူင်းၶႃႈၼေႃႈ။ တေႃႈၼင်ႇ ၵမ်ႇပူးၶျႃးၼႆႉ ၶဝ်မီးပၼ်ႁႃပၢင်တိုၵ်းၵၼ်ၼႆ ထႆးၼႆႉ ယင်းပႆႇၵိုတ်းလိုဝ်ႈပႅတ်ႈ လွင်ႈၸႂ်ႉႁႅင်းၵၢၼ်ၵမ်ႇပူးၶျႃးၶႃႈၼေႃႈ။ ယွၼ်ႉပိူဝ်ႈၶႃႈ ဢၼ်ပဵၼ်ၸႃႉလုင်းၼူတ်ႇၶဝ် ၸႃႉပႃႇတီႇသဵတ်ႇထၵိတ်ႉၶဝ်ၸိူဝ်းၼႆႉတႄႉ ၶဝ်ဝႃႈ လိုပ်ႈမိုဝ်းသဵင်ႈသဵင်ႈဢဝ်ၵမ်ႇပူးၶျႃးၼႆႉ ၵူၺ်းၵႃႈ ဢၼ်ပိူၼ်ႈႁဵတ်းၵေႃႇသၢင်ႈၸိူဝ်းၼႆႉ ပိူၼ်ႈလူဝ်ႇၵူၼ်းၵမ်ႇပူးၶျႃး၊ ဢၼ်ပိူၼ်ႈႁဵတ်းၼႂ်းၵၢၼ်ႁႃပႃႁႃပူ ႁႃၵုင်ႈႁႃႁွႆ ၼႂ်းပၢင်လၢႆႇၼႆႉ ပိူၼ်ႈလူဝ်ႇၵူၼ်းၵမ်ႇပူးၶျႃး လူဝ်ႇၵူၼ်းမိူင်းမၢၼ်ႈ။ ယွၼ်ႉၼၼ်လႄႈ ၸင်ႇဝႃႈ ၶဝ်ၸိူဝ်းၼႆႉ ၶဝ်ဢမ်ႇယွမ်းပွႆႇ၊ ဢမ်ႇယွမ်းပွႆႇ ဢဝ်လူင်ပွင်ၸိုင်ႈၵေႃႈ လႆႈတေႃႇပၼ်ဝတ်းပၼ်ဝႆၶႃႈၼေႃႈ။ ၵမ်းၼႆႉ လူင်ပွင်ၸိုင်ႈၼႆႉ ဝၢႆးသေဝႃႈ ၵမ်ႇပူးၶျႃးၼႆႉ မၼ်းလူတ်းၵႂႃႇၽွင်ႈမၢင်သုၼ်ႇၶႃႈဝႃႈၼေႃႈ၊ ၼပ်ႉ ၼပ်ႉသေ မိူဝ်ႈၵူႈပွၵ်ႈ ယၢမ်ႈတေမီးမွၵ်ႈ 400 500 သႅၼ် ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းတေလိူဝ်မွၵ်ႈသႅၼ်ႁိုဝ်ၼႆ ၼၼ်ႉၵေႃႈ မွၵ်ႈ 500 60,000 ႁိုဝ်ၼႆ။ ၵမ်းၼႆႉ ၵူၼ်းႁႅင်းၵၢၼ်ႁႅင်းငၢၼ်းၼႆႉ ဢမ်ႇပဵင်းပေႃး။ ၶဝ်ၵူၼ်းမိူင်း လူင်ပွင်ၸိုင်ႈမိူင်းထႆးၼႆႉ လႆႈၵႂႃႇသဵၼ်းသၼ်ယႃးၼေႃႈ ႁွင်ႉဝႃႈ လူင်းလၢႆးမိုဝ်းၵၼ်တင်းပင်ၵလႃးတဵတ်ႉၼေႃႈ ႁႂ်ႈၵူၼ်းပႃႇၵိတ်ႉထၢၼ်ႇ ဝႃႈၶဝ်ၼႆႉ ၵူၼ်းပႃႇၵိတ်ႉထၢၼ်ႇ ႁႂ်ႈၵူၼ်းပႃႇၵိတ်ႉထၢၼ်ႇၸိူဝ်းၼႆႉ ၶဝ်ႈမႃးႁဵတ်းၵၢၼ်ၼႂ်းမိူင်းထႆးၼႆႉ ၶဝ်ၵေႃႈလူင်းလၢႆးမိုဝ်းၵၼ်မွၵ်ႈၵႃႈၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ပိူၼ်ႈလူဝ်ႇႁႅင်းၵၢၼ် ပေႃးဝႃႈ ရႅင်းငၢၼ်းထူတ်းထႅၼ်းၼႆႉ ပိူၼ်ႈလူဝ်ႇႁႅင်းၵၢၼ်ယၢၼ်မိူင်းၼၼ်ႉၶႃႈၼေႃႈ။ ပေႃးဝႃႈပဵၼ်ၵူၼ်းၼႂ်းမိူင်းထႆးၼႆႉ ဝၼ်းလႃးပူၺ်ႇ ဝၼ်းလႃးတၢႆ ဝၼ်းၶျူတ်ႉၶျိူၺ်း ဝၼ်းဢၼ်ၼၼ်ႉဢၼ်ၼႆႉ မၼ်းၼမ်ၼႃႇ။ ၵမ်းၼႆႉ ၸဝ်ႈထုရၵိတ်ႉ ၸဝ်ႈပၢႆးမၢၵ်ႈမီးၶဝ်ၼႆႉ ပိူၼ်ႈၶႂ်ႈသုမ်းၵၢၼ်သုမ်းငၢၼ်း ယွၼ်ႉဢၼ်ၼၼ်ႉၼႆႉ ပိူၼ်ႈၵေႃႈဢမ်ႇပေႃးၸၢင်ႈၼေႃႈ။ ၵမ်းၼႆႉ ၵူၼ်းမိူင်းထႆးၵေႃႈ ပိူၼ်ႈၵႂႃႇႁဵတ်းၵၢၼ်တီႈလႂ်ၼႆႉ ၵႂႃႇႁဵတ်းၵၢၼ်တီႈဢိတ်ႇသရေး ၵႂႃႇႁဵတ်းၵၢၼ်တီႈ